လႄႈ မိူဝ်ႈၵွၼ်ႇဢွၼ် မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း လႆႈသၢင်ႈၵႂၢႆးၶိုၼ်ႈမႃး ဢွၼ်တၢင်းသုတ်း ၽြႃးပဵၼ်ၸဝ်ႈ မွၵ်ႇၸဝ်ႈၵႂၢႆးဝႃႈ ႁႂ်ႈၵႂႃႇထႆၼႃးၵူႈဝၼ်း ၸဵမ်မိူဝ်ႈၵၢင်ဝၼ်းၶိုၼ်ႈ တေႃႇထိုင်ၵၢင်ဝၼ်းတူၵ်းလိၼ် ႁႂ်ႈၸဝ်ႈၵိၼ်ယိူဝ်ႈယႃႈ လႄႈ ႁႂ်ႈၸဝ်ႈမီးဢႃႇယုဢသၢၵ်ႈ ယူႇလႆႈထိုင် 60 ပီ။ ၸဝ်ႈၵႂၢႆးတွပ်ႇၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈၶႃႈ ႁဵတ်းၵၢၼ်ၼၵ်း ၸမ်တၢႆ လႆႈၵိၼ်ယိူဝ်ႈယႃႈ ၶႃႈဢဝ် 20 ပီၵေႃႈပေႃး၊ ဢၼ်လိူဝ် ၶႃႈတေသူင်ႇၶိုၼ်းပၼ်ၽြႃးပဵၼ်ၸဝ်ႈ။ လႄႈ ၽြႃးပဵၼ်ၸဝ်ႈၵေႃႈ ၽွမ်ႉၸႂ်ၸွမ်း။ ယူႇထႅင်ႈဝၼ်းၼိုင်ႈမႃး ၽြႃးပဵၼ်ၸဝ်ႈႁဝ်း လႆႈသၢင်ႈလိင်းၶိုၼ်ႈမႃးလႄႈ မွၵ်ႇၸဝ်ႈလိင်းဝႃႈ ႁႂ်ႈၸဝ်ႈလိင်း လႆႈၵႂႃႇႁဵတ်းႁႂ်ႈသတ်းတင်းၸိူဝ်း ႁုၼ်ႉၶူဝ်မီးတင်းၸိူဝ်း လႄႈ ပၵ်းၶိတ်း ႁႂ်ႈလိင်းတၢင်ႇၸိူဝ်းလႆႈတူၺ်း။ လႄႈ ၽြႃးပဵၼ်ၸဝ်ႈ ပၼ်ၸဝ်ႈလိင်းၵိၼ်ၵူၺ်ႈၵူၺ်းလႄႈ လႄႈ ၽြႃးပဵၼ်ၸဝ်ႈ ႁႂ်ႈၸဝ်ႈလိင်းမီးဢႃႇယုဢသၢၵ်ႈ ယူႇလႆႈထိုင် 20 ပီ။ ၸဝ်ႈလိင်းတွပ်ႇဝႃႈ ႁဵတ်းႁႂ်ႈသတ်းတင်းၸိူဝ်း ႁုၼ်ႉၶူဝ် လႄႈ ပၵ်းၶိတ်းတေႃႇၼႃႈသတ်းတင်းၸိူဝ်း ၵၢၼ်ၼၵ်းၼႃတၢၼ်ႇၼႆႉ ၶႃႈဢဝ် 10 ပီၵေႃႈပေႃး၊ ဢၼ်လိူဝ် ၶႃႈတေသူင်ႇၶိုၼ်းၽြႃးပဵၼ်ၸဝ်ႈႁဝ်း။ ၽြႃးပဵၼ်ၸဝ်ႈၵေႃႈ ၽွမ်ႉၸႂ်ၸွမ်း။ ယူႇထႅင်ႈဝၼ်းၼိုင်ႈမႃး ၽြႃးပဵၼ်ၸဝ်ႈ လႆႈသၢင်ႈမႃၶိုၼ်ႈမႃး။ ၽြႃးပဵၼ်ၸဝ်ႈ မွၵ်ႇၸဝ်ႈမႃဝႃႈ ႁႂ်ႈၸဝ်ႈၵႂႃႇပႂ်ႉႁိူၼ်း၊ တေလႆႈၵႂႃႇပႂ်ႉႁိူၼ်းလႄႈ ပႂ်ႉၵိၼ်တၢင်းၵိၼ် ဢၼ်လိူဝ်တီႈၸဝ်ႈၶွင်၊ တေႁႂ်ႈၸဝ်ႈမီးဢႃႇယုဢသၢၵ်ႈ ယူႇလႆႈထိုင် 25 ပီ။ မႃတွပ်ႇဝႃႈ ၶႃႈပႂ်ႉႁိူၼ်းတင်းဝၼ်းလႄႈ တေလႆႈႁဝ်ႇႁွၼ်တင်းဝၼ်း၊ ၶႃႈဢဝ် 15 ပီၵေႃႈပေႃး၊ ဢၼ်လိူဝ် ၶႃႈတေသူင်ႇၶိုၼ်းပၼ်ၽြႃးပဵၼ်ၸဝ်ႈ။ လႄႈ ၽြႃးပဵၼ်ၸဝ်ႈၵေႃႈ ၽွမ်ႉၸႂ်ၸွမ်း။ ယူႇထႅင်ႈဝၼ်းၼိုင်ႈမႃး ၽြႃးပဵၼ်ၸဝ်ႈ လႆႈသၢင်ႈၵူၼ်းၶိုၼ်ႈမႃး။ ၽြႃးပဵၼ်ၸဝ်ႈ မွၵ်ႇၵူၼ်းဝႃႈ ၸဝ်ႈတေလႆႈလႄႇၵိၼ် ၼွၼ်းလဵၼ်ႈလႄႈ ဢမ်ႇလူဝ်ႇႁဵတ်းသင်၊ ႁႂ်ႈၸဝ်ႈမီးဢႃႇယုဢသၢၵ်ႈလႄႈ မီးတၢင်းသိူဝ်းၸွမ်းၸၢတ်ႈပၢၼ် ယူႇလႆႈထိုင် 20 ပီ။ ၵူၼ်းတွပ်ႇဝႃႈ ၸၢတ်ႈပၢၼ်မီးတၢင်းသိူဝ်းလႄႈ ၵျေႃႇတၢၼ်ႇၼႆႉ 20 ပီမၼ်းဢေႇၼႃႇ။ ႁဵတ်းၼႆၶႃႈ ၽြႃးပဵၼ်ၸဝ်ႈႁဝ်း၊ ၵႂၢႆးသူင်ႇၶိုၼ်းၸဝ်ႈႁဝ်း 40 ပီလႄႈ လိင်းသူင်ႇၶိုၼ်းၸဝ်ႈႁဝ်း 10 ပီ လႄႈ မႃသူင်ႇၶိုၼ်းၸဝ်ႈႁဝ်းထႅင်ႈ 10 ပီ။ တင်းမူတ်းၼႆႉ ဢဝ်ပၼ်ၶႃႈတင်းမူတ်းၵေႃႈလႆႈ၊ ႁႂ်ႈၶႃႈယူႇလႆႈထိုင်ဢႃႇယုဢသၢၵ်ႈ 80 ပီ။ ၽြႃးပဵၼ်ၸဝ်ႈ ဝူၼ်ႉၵမ်းၼိုင်ႈသေ တွပ်ႇၽွမ်ႉၸႂ်ၸွမ်း။ ၸၢတ်ႈပၢၼ်ၵူၼ်းႁဝ်း လူဝ်ႇလႆႈၵိၼ်ၼွၼ်းလဵၼ်ႈလႄႇထိုင် 20 ပီ၊ ဢၼ်လိူဝ် 40 ပီ ႁဵတ်းၵၢၼ်ၼၵ်း မိူၼ်ၵႂၢႆး တႃႇႁႃလဵင်ႉၼႃႈႁိူၼ်း လႄႈ ထႅင်ႈ 10 ပီ ႁဵတ်းတူဝ်မိူၼ်လိင်း လဵၼ်ႈၸွမ်းလုၵ်ႈလၢၼ် ႁဵတ်းႁႂ်ႈလုၵ်ႈလၢၼ် ႁုၼ်ႉၶူဝ်မီးတၢင်းသိူဝ်း လႄႈ လိုၼ်းသုတ်း ၸၢတ်ႈပၢၼ်ထႅင်ႈ 10 ပီၵေႃႈ ဢမ်ႇလႆႈၵႂႃႇလႂ် ၼွၼ်းပႂ်ႉႁိူၼ်းမိူၼ်မႃ ဢသၢၵ်ႈယႂ်ႇယဝ်ႉ ၵႂႃႇလႂ်ဢမ်ႇလႆႈ ဢမ်ႇမီးႁႅင်း။ လွင်ႈၼႆႉ ထွမ်ႇယဝ်ႉ မိူၼ်ဢၢပ်ႈပုမ်ႇလၢႆလၢႆၵူၺ်း။ ၵူၺ်းၵႃႈ မၼ်းမီးတီႈပွင်ႇ ဢၼ်ၵိုင်ႇငၢမ်ႇၵၼ်တင်းၸၢတ်ႈပၢၼ်ၵူၼ်း တႄႉတႄႉ။ ၵွပ်ႈၼႆ ပေႃးႁဝ်းဢမ်ႇၶႂ်ႈမီးသၢႆငၢႆၸၢတ်ႈပၢၼ်ၸိူင်ႉၼႆ ပုတ်ႉထၸဝ်ႈႁေႃးဝႆႉဝႃႈ ဢၼ်ၵူၼ်းႁဝ်းထုၵ်ႇလီႁႃၼၼ်ႉ ပဵၼ်ၶူဝ်းၶွင်ဢၼ်ဢမ်ႇႁၢႆလႆႈ မီးၸဵတ်းၶေႃႈ။ ၶေႃႈထီႉၼိုင်ႈ သတ်ႉထႃႇ မၢႆထိုင် လွင်ႈယုမ်ႇယမ်ဢၼ်မီးတီႈပွင်ႇမၼ်း။ လွင်ႈထီႉသွင် သိၼ် ပဵၼ်ၶိူင်ႈၶုမ်းၵမ်တၢင်းတူဝ်လႄႈၵႂၢမ်းလၢတ်ႈ ႁႂ်ႈယူႇၼႂ်းလွင်ႈလီငၢမ်း။ ၶေႃႈထီႉသၢမ် ႁိရိ မၢႆထိုင် လွင်ႈဢၢႆၸႂ်တႃႇတေႁဵတ်းလွင်ႈႁၢႆႉ။ ၶေႃႈထီႉသီႇ ဢုတ်ႉတပ မီးလွင်ႈၵူဝ်တေႃႇၽွၼ်းႁၢႆႉလႄႈဝူတ်ႈၵၢမ်ႇ။ ၶေႃႈထီႉႁႃႈ ၽႃႇႁုသၸ်ႉၸႃႇ မၢႆထိုင် ၵၢၼ်ပဵၼ်ၽူႈႁႃတၢင်းႁူႉ။ ၶေႃႈထီႉႁူၵ်း ၸၵ်ႉၵ မၢႆထိုင် ပဵၼ်ၽူႈယိုၼ်ႈပၼ်လႄႈ ၸုၼ်ႉပုၼ်ႈသုၼ်ႇတူဝ်ပၼ်ပိူၼ်ႈလႆႈ။ ၶေႃႈထီႉၸဵတ်း ပိင်ႇၺႃႇ မၢႆထိုင် တၢင်းႁူႉလႄႈ လွင်ႈၶဝ်ႈၸႂ်ၼႂ်းထမ်ႇမတြႃး ႁွင်ႉလႆႈဝႃႈ ဢရိယသၢပ်ႈတင်းၸဵတ်းၶေႃႈၼႆႉ ယိင်ႈယႂ်ႇလိူဝ်သေ ၶူဝ်းၶွင်ငိုၼ်းၶမ်း တင်းသဵင်ႈယဝ်ႉ လႄႈ တေၸပ်းတူဝ်ႁဝ်းၵႂႃႇၵူႈၸၢတ်ႈၸၢတ်ႈ။ လႄႈ ၼႆႉပဵၼ်လွင်ႈတၢင်းဢၼ်ဝႃႈ ပဵၼ်သင်ၵူၼ်းႁဝ်းၵိူတ်ႇမႃး မီးပိင်ႇၺႃႇဢမ်ႇမိူၼ်ၵၼ် လႄႈ လွင်ႈဢွင်ႇမၢၼ်ၵေႃႈဢမ်ႇမိူၼ်ၵၼ်။ တၢင်းႁူႉတၢင်းႁၼ် ၸၼ်ႉထၢတ်ႈပႅၵ်ႇပိူင်ႈၵၼ်။ ၵွပ်ႈႁဝ်းႁဵတ်းမႃးၵေႃႈ ဢမ်ႇမိူၼ်ၵၼ်၊ ၽွၼ်းမၼ်းၵေႃႈ တေႃႇဢမ်ႇမိူၼ်ၵၼ်လႄႈ ယႃႇၵုမ်ႇၵႂၢင်ဝႃႈ ပဵၼ်သင်ၵေႃႉၼၼ်ႉမၢၵ်ႈမီးလႄႈ ၵေႃႉၼႆႉမၢၵ်ႈမီးလိူဝ်တူဝ်ၵဝ်။ ႁႂ်ႈၵူႈၵေႃႉ ၼႅတ်ႈၶတ်းၸႂ်ႁႃ ဢရိယသၢပ်ႈတင်းၸဵတ်းၶေႃႈ ႁႂ်ႈလႆႈၵၼ်ၵူႈၵေႃႉသေၵမ်း။ လိုၼ်းသုတ်း ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ပၼ်ၶျွင်ႈယူႇထုပ်ႉႁဝ်းၶႃႈ ယႂ်ႇၼမ်သေၵမ်းဢေႃႈၶႃႈ။ မႂ်ႇသုင်ၶႃႈ။